မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ်ၼၢင်းယီႈႁွမ်ၶႃႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇလွင်ႈ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉ ၶိုၼ်းယဵပ်ႇၽႅၼ်ႇလိၼ်ၸိုင်ႈတႆးၼႆၼၼ်ႉၶႃႈဢေႃႈ။ ဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇၼႆႉ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉ ၺႃႇၼသင်ႇဝရူဝ်း ဢၼ်ဢထိထၢၼ်ႇၵျၢင်ႉၵမ် ၵမ်ႇမထၢၼ်းဝိပသ်သၼႃႇ တီႈထမ်ႈရၢတ်ႉၶျၶရုတ်ႉ ဝဵင်းလမ်းပၢင်း ၸိုင်ႈထႆးၼၼ်ႉ ၶိုၼ်းယေႃးမုၼ်မိူဝ်းထိုင်ဝဵင်းတႃႈၶီႈလဵၵ်း။ ၵဵဝ်ႇၵပ်းလွင်ႈၼႆႉ ၸဝ်ႈမႁႃႇမုၵ်ႉတၵႃႇ သိၼ်ထမ်းပေႃႈလၢတ်ႈဝႃႈ ဝႃႈၸဝ်ႈၶူးဝႃးဝုၼ်းၸုမ်ႉ လႆႈပွၵ်ႈၶိုၼ်းမိူဝ်းယူႇၼႂ်းမိူင်းတႆးၶိုၼ်းၼႆၼႆႉ သႃႇသၼႃႇၼႂ်းမိူင်းတႆးႁဝ်းၼေႃႈ ဢမ်ႇဝႃႈၾၢႆႇၽဵင်ႇငႄႈ ဢမ်ႇဝႃႈၾၢႆႇလိၵ်ႈလၢႆး ဢမ်ႇဝႃႈၾၢႆႇလွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ မၼ်းတေပၼ်ၵႅၼ်ႇၼႅၼ်ႈၼႃမႃးၶိုၼ်း ဝႃႈၼႆသေလႄႈ ၶဝ်ဢွၼ်ၵၼ်ႁူမ်ၸုမ်းၵၼ်ၼင်ႇၽႂ်မၼ်း ပေႃးယိၼ်းဝႃႈ ၶၢဝ်ႇဝႃႈ ၸဝ်ႈၶူးဝႃးတေမႃးယဝ်ႉၼႆ ၵူႈဢိူင်ႇၵူႈၼႃးၼႆႉ ၼႂ်းတႃႈၶီႈလဵၵ်း ဢေႃႈ ထိုင်မိူင်းၵူဝ်းဝႃႈ တႃႈလိူဝ်ႇ ပႃႇလႅဝ်း ၸဵင်းလၢပ်ႈ မိူင်းလိၼ်း ထိုင်မိူင်းၽႅၵ်ႇ မိူင်းယွင်း ၼေႃႈ တေႃႇထိုင်ၵဵင်းတုင် တၢင်းႁူဝ်ၶူဝ် ဢူၺ်းလီ မႄႈသၢႆ တႃႈၶီႈလဵၵ်းၼၼ်ႉၼႆႉ မႃးပႂ်ႉတဵမ်ၸဝ်ႉဢၼ်ၼၼ်ႉ မႃးၸုၵ်းသွင်ၽၢၵ်ႇတၢင်းၼၼ်ႉလႄႈ မႃးတဵမ်မူတ်းလႄႈ မူတ်း။ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၼႆႉ မိူဝ်ႈပီ 2004 ထုၵ်ႇလူင်ပွင်ၸိုင်ႈၸုမ်းသိုၵ်းမၢၼ်ႈ မၢပ်ႇၽၢမ်းၸီႉၼႄဝႃႈ ႁူၺ်းသူၼ်းၵူၼ်းမိူင်းတႆး ႁေႃးထမ်းတြႃး ႁႂ်ႈမိူင်းႁူမ်ႈတုမ်တႅၵ်ႇယၢႆႈ လပ်းႁူလပ်းတႃ ပွႆႇလုၵ်ႈၼွင်ႉၵႃႉယႃႈ ဝႃႈၼႆသေ ၶိုင်ဢၢင်ႈၶင်ၵိုၵ်းဝတ်ႉၵျွင်းမၼ်းၸဝ်ႈ ၽြႃးထၢတ်ႈသီတွၼ်းရိူင်း မိူင်းၽူင်း။ ဝၢႆးၼၼ်ႉ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၵေႃႈ လႆႈဢွၵ်ႇဝတ်ႉဝႃး ပၢႆႈၶဝ်ႈယူႇၼႂ်းမိူင်းထႆး။ သိၼ်ထမ်းပေႃႈၵေႃႈ လႆႈယူႇၼႂ်းမိူင်းထႆး မႄႈသၢႆသေ ႁဵတ်းၵၢၼ်သႃႇသၼႃႇ တေႃႇထိုင်ပီ 2010 ၸင်ႇဢထိထၢၼ်ႇၶဝ်ႈထမ်ႈ ၵျၢင်ႉၵမ်ဝိပသ်သၼႃႇ တႃႇ 3 ပီ။ ၵူၺ်းၵႃႈ ပီ 2013 ယူႇၼႂ်းထမ်ႈလႆႈ 4 ဝႃႇသႃႇ ၸင်ႇဢွၵ်ႇထမ်ႈၶိုၼ်း။ မႄႈၶူးၼၢင်းငူၺ်ႇမျႃႉ ႁူဝ်ၼႃႈပႃႇတီႇသိူဝ်ၽိူၵ်ႇ ပွတ်းဢွၵ်ႇၶူင်း လၢတ်ႈဝႃႈ ၸွမ်းၼင်ႇၵၢင်ၸႂ်ပေႃႈမႄႈၵူၼ်းမိူင်းမီးမႃး တႃႇသိၼ်ထမ်းပေႃႈတေလႆႈၶဝ်ႈမိူင်းတႆးၶိုၼ်း ပိုၼ်ၽႄႈသႃႇသၼႃႇၼၼ်ႉ ယူႇတီႈပႃႇတီႇသိူဝ်ၽိူၵ်ႇ လႆႈတႅမ်ႈလိၵ်ႈတၢင်ႇထိုင်ၸဝ်ႈၼႃႈတီႈ ၸႄႈဝဵင်းတႃႈၶီႈလဵၵ်း လူင်ပွင်ၸိုင်ႈမိူင်းတႆး။ ဝၢႆးလင်လႆႈဢၼုၺၢတ်ႈတီႈလူင်ပွင်ၸိုင်ႈယဝ်ႉ ၸဝ်ႈသြႃႇဝတ်ႉသၢႆမိူင်း တၵႃႇသထႃး လႄႈ ၽွင်းတႅၼ်းပႃႇတီႇသိူဝ်ၽိူၵ်ႇ ဢွၼ်ၵၼ်ၵႂႃႇပၢင်းၸဝ်ႈ တီႈထမ်ႈလမ်းပၢင်း တႃႇယေႃးမုၼ်မိူဝ်းတႃႈၶီႈလဵၵ်းၶိုၼ်း။ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၼႆႉ ပဵၼ်ၸဝ်ႈၽူႈပိုၼ်ၽႄႈသႃႇသၼႃႇ ႁေႃးထမ်းတြႃးပၼ်ပေႃႈမႄႈၵူၼ်းမိူင်းတႆး တႃႇႁႂ်ႈႁူလႅင်းတႃလႅင်းမႃး ဝႃႈၼႆသေ ၵူၼ်းမိူင်းတႆးမၵ်းမၼ်ႈၸဝ်ႈ တႅမ်ႈတၢင်ႇပိုၼ်းပဵၼ်မူဝ်ၼိုင်ႈလူင် ၼႂ်းမူဝ်သၢမ်လူင် သိၼ်ထမ်းပေႃႈၸဝ်ႈဝုၼ်းၸုမ်ႉ၊ ၸဝ်ႈၶူးထမ်ႇမသႃႇမိ၊ ၸဝ်ႈသုၶမ်း။ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၼႆႉ ၵိူတ်ႇမိူဝ်ႈပီ 1965 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 5 တီႈဝၢၼ်ႈမႄႈၶမ်း ၼွင်ဝူဝ်း ဢိူင်ႇမႄႈၶမ်း ၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး မိူင်းၸိုင်ႈထႆး။ ပေႃႈၸဝ်ႈပဵၼ်လုင်းၶမ်းလႃႉ မႄႈၸဝ်ႈပဵၼ်ပႃႈသႅင်လႃႉ ပဵၼ်ပီႈၼွင်ႉတႆးလိုဝ်ႉ ၸႃႇတိမိူင်းယွင်း ၸိုင်ႈတႆးပွတ်းဢွၵ်ႇၶူင်း။ မီးပီႈၼွင်ႉႁူမ်ႈတွင်ႉသီႇၵေႃႉ ပဵၼ်လုၵ်ႈငဝ်ႈ။ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၼႆႉ တိုဝ်းၵမ်ၵမ်ႇမထၢၼ်း ၸဵမ်မိူဝ်ႈဢႃႇယုလႆႈ 9 ၶူပ်ႇ၊ ဢမ်ႇၵိၼ်ၼိူဝ်ႉၵိၼ်ပႃ ၸဵမ်မိူဝ်ႈလဵၵ်ႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။